မႂ်ႇသုင်တၢင်းသဵင်ၶၢဝ်ႇ ဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ယၢမ်းႁူဝ်ၶမ်ႈ 6 မူင်း ႁူပ်ႉထူပ်းၸွမ်းၶၢဝ်ႇႁဝ်းပၼ်ၼၼ်ႉၶႃႈ။ သူၶိူဝ်းၼၼ်ႉၶၢဝ်ႇ ၶၢဝ်ႇၶိုတ်းတၼ်း ဢၼ်မီးမႃးထႅင်ႈဝႆႉဝၼ်းၼႆႉ ႁဝ်းၶႃႈမႃးထွမ်ႇ မီးၶၢဝ်ႇ SPM ၶိုၼ်ႈမႃးလွင်ႈဝႃႈ တီႈဝဵင်းမူႇၸေႊ လုၵ်ႈဢွၼ်ႇသွင်ၵေႃႉ ဢၼ်ႁဵတ်းၵၢၼ်ၵဵပ်းတဝ်ႈၼမ်ႉတဝ်ႈသင်ၼႆၶႃႈၼႃႇ ၵႂႃႇၵဵပ်းၵိၼ်ၺႃး တၢင်းၵိၼ်တၢင်းယမ်ႉ ဢၼ်ပိူၼ်ႈပႅတ်ႈဝႆႉသေ ထိုင်တီႈလႆႈလူႉတၢႆဝႃႈၼႆၶႃႈ။ လုၵ်ႈဢွၼ်ႇသွင်ၵေႃႉၼႆႉ တေမီးဢႃႇယု 13 ပီၵေႃႉၼိုင်ႈ လႄႈ 16 ပီၵေႃႉၼိုင်ႈၼႆၶႃႈၼေႃႈ။ မွင်ၸႂ်ၸွမ်းၶႃႈၼႃႇ။ ၵႂႃႇၵဵပ်းၵိၼ်တၢင်းၵိၼ်တၢင်းယမ်ႉ ဢၼ်ပိူၼ်ႈပႅတ်ႈဝႆႉၸွမ်းၵွင်ယုၵ်းယၢၵ်ႈၼႆၶႃႈ။ သွင်ၵေႃႉၼႆႉ ႁဵတ်းၵၢၼ်ႁႃၵဵပ်းတဝ်ႈၼမ်ႉသင်သိင်ၸိူဝ်းၼၼ်ႉၶႃႈၼေႃႈ။ ဢၼ်ၵႂၢမ်းမၢၼ်ႈႁွင်ႉဝႃႈ ၵဵပ်းပလူင်ၼၼ်ႉၶႃႈၼႃႇ ပလူင်ၵဝ်ႉ ဢၼ်ဝႃႈၼၼ်ႉသေ ထိုင်တီႈလႆႈလူႉတၢႆၵႂႃႇၼႆၶႃႈ။ ၸၢတ်ႈပၢၼ်ၵူၼ်းမိူင်းႁူမ်ႈတုမ်ႁဝ်းၶႃႈၵေႃႈ ၸိူင်ႉၼႆၵေႃႈ တေမီးယူႇၼႆၶႃႈ။ မိူဝ်ႈဝႃး ဝၼ်းထီႉ 13 လိူၼ်ထူၼ်ႈ 8 ပီ 2026 ၼႆႉ ၸုမ်းႁူဝ်ၸႂ်ႁၢင်ႈလီ ၽူႈၸုမ်းၸွႆႈထႅမ်ဝဵင်းမူႇၸေႊၶဝ် လႆႈဢဝ်လုမ်းလႃးၶၢပ်ႈတူဝ်ၶဝ်ၵႂႃႇပၼ်ယဝ်ႉၼႆၶႃႈ။ မိူဝ်ႈတၢင်းၵေႃႈ ဝဵင်းမူႇၸေႊၼႆႉ တေၵႆႉမီးၵိၼ်ႁွႆၽိတ်း ၵိၼ်ႁဵပ်းၽိတ်းမိူဝ်ႇၸိူဝ်းၼႆႉသေ ထိုင်တီႈလႆႈလူႉတၢႆၵေႃႈမီးၼႆၶႃႈၼေႃႈ။ ၼႆႉၵေႃႈ မွင်ၸႂ်ၸွမ်းၼႆၶႃႈၼႃႇ။ ၸၢင်ႈႁဵတ်းႁိုဝ်ၶႃႈၼေႃႈ ၵိူတ်ႇမႃးၵေႃႈ မႃးထွမ်ႇတူၺ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈတႅမ်ႈဝႆႉလွင်ႈၼႆႉၶႃႈ။ ႁဝ်းၶႃႈဝူၼ်ႉဝႃႈ မၼ်းလီသူၼ်ၸႂ်လႄႈ လီလႆႈထွမ်ႇယူႇတူၺ်းယူႇၼႆၶႃႈၼေႃႈ။ သိုၵ်းမၢၼ်ႈၶႂ်ႈယိုတ်းၵုမ်းဢဝ်မိူင်းမိတ်ႈတင်းသဵင်ႈ ပဵၼ်ယွၼ်ႉသင်ၼႆၶႃႈ။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင်ယဝ်ႉသေ လူင်ပွင်ၸိုင်ႈမိူင်းၶႄႇ ၶဝ်ႈၵႄႈၵၢင်ႁဵတ်းၶဵဝ် သိုဝ်ႈသဵၼ်ႈတၢင်းပၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ သိုၵ်းမၢၼ်ႈယိုတ်းမိူင်းၶဝ် ႁူပ်ႉဢုပ်ႇဢူဝ်းတူၵ်းလူင်းၵၼ်ယဝ်ႉၼၼ်ႉ ၵူၼ်းမိူင်းၼႂ်းမိူင်းတႆးပွတ်းႁွင်ႇၵေႃႈ ဢမ်ႇလႆႈငိၼ်းသဵင်ၵွင်ႈသဵင်မၢၵ်ႇလူင်ပၼ်မႃး သုၵ်ႉသၵ်ႉ ႁူယုင်ႈယၢင်ႈၸႂ်ထႅင်ႈ။ ပိူဝ်ႈတႃႇၶႂၢၵ်ႈဢဝ်ၶိုၼ်းပိုၼ်ႉတီႈၼႃႈလိၼ်သိုၵ်း ႁႂ်ႈၵႂၢင်ႈၶႂၢင်မိူၼ်ၵဝ်ႇၼၼ်ႉ ၽၢႆႇသိုၵ်းမၢၼ်ႈ ႁႅၼ်းဢဝ်ႁႅင်းသိုၵ်း ၶိုၼ်ႈလေႃႇတိုၵ်းသႂ်ႇၸုမ်းသိုၵ်းၶၢင် KIA ၵူၺ်းဢမ်ႇၵႃး မိူဝ်ႈၼႃႈၼႆႉၵေႃႈ ဢွၵ်ႇၶေႃႈပူင်ၸီႉသင်ႇ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထွၼ်ႁႅင်းသိုၵ်းဢွၵ်ႇၼႂ်းပိုၼ်ႉတီႈတင်းသဵင်ႈလႄႈ ဢဝ်ပႃးၶိူင်ႈၸၢၵ်ႈထုၺ်ႇလိၼ် ၵႂႃႇယႃႉပႅတ်ႈ တပ်ႉပၢင်သဝ်းသိုၵ်းတႆးထႅင်ႈ။ ဝဵင်းမိူင်းမိတ်ႈၼႆႉ ပဵၼ်ဝဵင်းဢၼ်တိတ်းတေႃႇၵႂႃႇမႃးလႆႈ ဝဵင်းလိူဝ်ႇ လႄႈ မိူင်းၸႆးၼႃး ပဵၼ်သဵၼ်ႈတၢင်းတႃႇၵပ်းသၢၼ်ၵၼ်တႆး တင်းမိူင်းတႆးမိူင်းၶၢင်သေၼိုင်ႈလႄႈ ပဵၼ်ဝဵင်းဢၼ်လမ်ႇလွင်ႈ ပိူဝ်ႈတႃႇၸုမ်းသိုၵ်းၸၢဝ်းၶိူဝ်းၶဝ်တႄႉတႄႉၼႆၵေႃႈ ဝႃႈလႆႈၼႆၶႃႈဢေႃႈ။ မိူင်းတႆးဢၼ်ဢမ်ႇလီၼႆႉ ဢမ်ႇမီးသေမိူင်းၶႃႈၼေႃႈ။ ဢၼ်ပိူၼ်ႈဢမ်ႇၶႂ်ႈလႆႈၵေႃႈ ဢမ်ႇမီးသေတီႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၸိုဝ်ႈၵေႃႈလီ ၵမ်ႇၽႃႇလူင်ၼႆႉ ၽႂ်ၵေႃႈၶႂ်ႈပဵၼ်ယႂ်ႇၶႃႈၼေႃႈ။ ဝၢႆးလင်ပၢင်တိုၵ်း 1027 မႃးၼႆႉတႄႉၵေႃႈ ႁူမ်ႈဝႃႈ သဵင်ၵွင်ႈသဵင်မၢၵ်ႇ ၵိုတ်းၵႂႃႇယဝ်ႉၼႆၵေႃႈ ၽိူဝ်ႇထိုင်မႃး ၵၢင်လိူၼ်ဢေႃးၵၢတ်ႉ ဝၼ်းထီႉ 11 ယၢမ်းဝၢႆးဝၼ်း မွၵ်ႈ 2 မူင်းၼႆႉမႃး သိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်းၶၢင် KIA ယိုဝ်းတိုၵ်းၵၼ်ႁၢဝ်ႈႁႅင်း ႁိမ်းဝၢၼ်ႈယွင်ႇၼီႇ ဢၼ်ႁၢင်ႇၵႆၵၼ်တင်းဝဵင်းမိူင်းမိတ်ႈ မွၵ်ႈ 3 လၵ်း။ ၽၢႆႇသိုၵ်းမၢၼ်ႈ ဢဝ်ၶိူင်ႈၵွင်ႈလိူင်သေ ယိုဝ်းသႂ်ႇၼႃႈတီႈသိုၵ်းၶၢင်ႁၢဝ်ႈႁႅင်း။ ၵွပ်ႈၼၼ်လႄႈ ၸုမ်းသိုၵ်းၵူၼ်းၼုမ်ႇ ၽၢႆႇၵႅတ်ႇၶႄၵူၼ်းမိူင်း PDF ၶဝ်ၵေႃႈ လႆႈႁူမ်ႈမိုဝ်းၸွမ်းသိုၵ်းၶၢင်သေ ယိုဝ်းသိုၵ်းမၢၼ်ႈယိုတ်းမိူင်းၶိုၼ်း ၸိူဝ်းပၵ်း တပ်ႉပၢင်သဝ်းဝႆႉ ႁိမ်းမိူင်းမိတ်ႈၼၼ်ႉဝႃႈၼႆ။ ၵူၼ်းမိူင်းမိတ်ႈၵေႃႉၼိုင်ႈတႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ သဵင်ၵွင်ႈလူင်ၵွင်ႈဢွၼ်ႇ ပၼ်းႁႅင်းၼႃႇ ႁၼ်သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇပႃး။ ၵွပ်ႈၼၼ်လႄႈ မိူဝ်ႈလဵဝ် ၵူၼ်းၸိူဝ်းယူႇၸမ်တီႈပဵၼ်ပၢင်တိုၵ်းၼၼ်ႉ ဢွၼ်ၵၼ်လႆႈၶၢႆႉပၢႆႈဢွၵ်ႇဝႆႉယူႇဝႃႈၼႆၶႃႈ။ သိုၵ်းမၢၼ်ႈယိုတ်းမိူင်း ၸႂ်ႉပႃးႁိူဝ်းမိၼ်သႅၼ်း Y-12 လႄႈ Mi-35 ပွႆႇမၢၵ်ႇပႃးလႄႈ တိူဝ်ႉၺႃးႁူင်းႁဵၼ်းလင်ၼိုင်ႈလႄႈ ၵျွင်းမုၼ်ၸဝ်ႈလင်ၼိုင်ႈ မီးၸဝ်ႈသင်ႇၶ မၢတ်ႇၸဵပ်းၵႂႃႇၸွမ်းဝႆႉၼိုင်ႈပႃး။ ၼႂ်းပၢင်တိုၵ်းၼႆႉ တင်းသွင်ၽၢႆႇ ၸႂ်ႉတိုဝ်းၶိူင်ႈတရူၼ်းသေ ယိုဝ်းၵၼ်ႁၢဝ်ႈႁႅင်း။ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ လူႉသဵင်ႈၵႂႃႇၼႆ ၽူႈၶၢၼ်ပၢၵ်ႇၸုမ်းသိုၵ်းၶၢင် ပိုၼ်ၽၢဝ်ႇဝႆႉၼင်ႇၼႆ။ လႆႈႁူႉဝႃႈ ယၢမ်းလဵဝ် ၽၢႆႇသိုၵ်းမၢၼ်ႈ ၵုမ်းၵမ်ဝႆႉ ဝၢၼ်ႈယွင်ႇၼီႇ လႄႈ ဝၢၼ်ႈၵွင်းၽြႃး သိုပ်ႇပၵ်းတပ်ႉပၢင်သဝ်းဝႆႉၶိုၼ်းဝႃႈၼႆၶႃႈ။ ပိူဝ်ႈတႃႇၶႂၢၵ်ႈဢဝ်ၶိုၼ်း ပိုၼ်ႉတီႈၼႃႈလိၼ်သိုၵ်း ႁႂ်ႈၵႂၢင်ႈၶႂၢင်မိူၼ်ၵဝ်ႇၶိုၼ်းၼၼ်ႉ ၽၢႆႇသိုၵ်းမၢၼ်ႈ ႁႅၼ်းဢဝ်ႁႅင်းသိုၵ်း ၶိုၼ်ႈလေႃႇတိုၵ်းသႂ်ႇၸုမ်းသိုၵ်းၶၢင် KIA ၵူၺ်းဢမ်ႇၵႃး ၵွၼ်ႇၼႃႈၼႆႉၵေႃႈ ဢွၵ်ႇၶေႃႈၸီႉသင်ႇပႃး ပႃႇတီႇမႂ်ႇသုင်ၸိုင်ႈတႆး ထွၼ်ထွႆဢွၵ်ႇၵႂႃႇထႅင်ႈၼႆၶႃႈၼေႃႈ။ ၼႂ်းၸႄႈဝဵင်းမိူင်းမိတ်ႈၼႆႉ ပိၵ်ႉသမ်ႉသိုၵ်းလွႆတဢၢင်း TNLA ထွၼ်သိုၵ်းဢွၵ်ႇၵႂႃႇပၼ် ၸွမ်းၼင်ႇတူၵ်းလူင်းၵၼ်တင်းသိုၵ်းမၢၼ်ႈၼၼ်ႉသေတႃႉ ယင်းတိုၵ်ႉမီးၸုမ်းသိုၵ်းၶၢင် KIA ၸုမ်းသိုၵ်းတႆး SSPP/SSA လႄႈ ၸုမ်းသိုၵ်းၵူၼ်းၼုမ်ႇၸၢဝ်းၶိူဝ်းမၢၼ်ႈ PDF တင်းၸုမ်းသိုၵ်းၵႅတ်ႇၶႄၵူၼ်းမိူင်းၸၢဝ်းၶိူဝ်းၶၢင် KPDF ၶဝ်ၸိူဝ်းၼႆႉ တူင်ႉၼိုင်ယူႇသဝ်းၵႂႃႇမႃးဝႆႉယူႇဝႃႈၼႆၶႃႈ။ ၸုမ်းသိုၵ်းၸၢဝ်းၶိူဝ်း ၸိူဝ်းလၢတ်ႈမႃးတၢင်းၼိူဝ်ၼႆႉၵေႃႈ ၼွၵ်ႈလိူဝ်ၸုမ်းသိုၵ်းၵူၼ်းၼုမ်ႇၸၢဝ်းၶိူဝ်းမၢၼ်ႈ PDF ယဝ်ႉၵေႃႈ ဢမ်ႇၸႂ်ႈဝႃႈ ၸိူဝ်းၶဝ်တိုၵ်ႉၶဝ်ႈၵႂႃႇတူင်ႉၼိုင်ယူႇသဝ်းဝႆႉ ၽွင်းပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉၵူၺ်း။ မိူဝ်ႈၼႃႈၼၼ်ႉၵေႃႈ ၶဝ်တိုၼ်းပၵ်းတပ်ႉပၢင်သဝ်းသေ တူင်ႉၼိုင်ၵႂႃႇမႃး ၵုမ်းၵမ်ၽွင်းငမ်းၼႃႈတီႈၽႂ်မၼ်းဝႆႉ ဝႃႈၼႆၶႃႈ။ ဝဵင်းမိူင်းမိတ်ႈၼႆႉၵေႃႈ ယွၼ်ႉပိူဝ်ႈမၼ်းပဵၼ်ဝဵင်း ဢၼ်တိတ်းၸပ်းၼႃႈလိၼ်ပဵၼ်သွင်ၸိုင်ႈမိူင်း လုၵ်ႉတီႈမိူင်းတႆး ၶဝ်ႈၵႂႃႇလႆႈထိုင်မိူင်းၶၢင်ၼႆၶႃႈ။ သဵၼ်ႈတၢင်းသၢႆတၢင်းလႆႈၸႂ်ယႂ်ႇၼႆလႄႈ ၽႂ်ၽႂ်ၵေႃႈၶႂ်ႈလႆႈၼႆၶႃႈၼေႃႈ။ မိူင်းမိတ်ႈၼႆႉ ပဵၼ်ဝဵင်းဢွၼ်ႇ ဢၼ်တိတ်းၸပ်းလႅၼ်လိၼ်မိူင်းတႆးမိူင်းၶၢင်သေ မီးၵူၼ်းမိူင်းယူႇသဝ်းဝႆႉ မွၵ်ႈ 10,000 ပၢႆၵေႃႉသေ ၵမ်ႈၼမ်ပဵၼ်ၸၢဝ်းၶိူဝ်းတႆးလႄႈ ၸၢဝ်းၶိူဝ်းမၢၼ်ႈ ယူႇသဝ်းဝႆႉၼမ်လိူဝ်သေပိူၼ်ႈသုတ်း။ ၽွင်းပၢင်တိုၵ်းၽႅၼ်ယၢၼ်သိုၵ်း 1027 ႁၢင်လိူၼ်ၸူႇလၢႆႇ ပီ 2024 ၼၼ်ႉ သိုၵ်းလွႆတဢၢင်း ၶဝ်ႈယိုတ်းၵုမ်းမိူင်းမိတ်ႈ မိူင်းၵုတ်ႈလႄႈမိူင်းမိတ်ႈ ႁၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 မႃး ဢိင်ၼိူဝ်ၶေႃႈတူၵ်းလူင်းၵၼ်တင်းသိုၵ်းမၢၼ်ႈယိုတ်းမိူင်းသေ လႆႈဢဝ်မိူင်းမိတ်ႈမွပ်ႈဢၢပ်ႈပၼ်ၶိုၼ်း ၼႂ်းမိုဝ်းသိုၵ်းမၢၼ်ႈ ၵုမ်းၵမ်ပၼ်ၵၢၼ်ၽွင်းငမ်းပဵၼ်တၢင်းၵၢၼ် ဝႃႈၼႆသေတႃႉ ဢမ်ႇၶဝ်ႈၵုမ်းၵမ်လႆႈ တင်ႈၸႄႈဝဵင်းပတ်းပိုၼ်ႉလႆႈၼင်ႇၵဝ်ႇၼႆၶႃႈ။ ၽၢႆႇၼွၵ်ႈဝဵင်းမိူင်းမိတ်ႈ ႁွပ်ႈတႄႉၵေႃႈ တိုၵ်ႉမီးသိုၵ်းၶၢင် သိုၵ်းတႆး SSPP တူင်ႉၼိုင်ၵႂႃႇမႃး ၵုမ်းၵၢၼ်ဝႆႉယူႇၼႆၶႃႈ။ ဢူဝ်ႈ ယၢဝ်းၼႃႇၶႃႈၼေႃႈ။ မၼ်းတေဢဝ်ၶၢဝ်းယၢမ်းၶၼ်ၼမ်ပူၼ်ႉ ၶဝ်ႈမိူဝ်းပၼ်ႁႅင်းလႆႈ ၼႂ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈလႆႈၼႆၶႃႈၼႃႇ။ ႁူဝ်ၼႆႉၵေႃႈ မႃးထွမ်ႇတူၺ်းၶၢဝ်ႇမိူင်းရၶႅင်ႇၽွင်ႈၶႃႈၼေႃႈ။ တီႈၸႄႈမိူင်းရၶႅင်ႇ ယွၼ်ႉပိူဝ်ႈၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇ မိူဝ်းပွႆႇမၢၵ်ႇသႂ်ႇ ၸပ်းၸပ်းတၢမ်းတၢမ်းၵၼ် ၶၢဝ်းတၢင်း 10 ဝၼ်း ႁဵတ်းႁႂ်ႈၵူၼ်းမိူင်းလူႉတၢႆ 20 ပၢႆ မၢတ်ႇၸဵပ်း 18 ၵေႃႉ ဝႃႈၼႆၶႃႈ။ ၸႄႈဝဵင်းၵႂႃႉတၢၼ်ႇတွႄး ဢၢၼ်းမျွၵ်ႉဢူး ၼႆၶႃႈၼႃႇ။ ၼႂ်းဝၼ်းထီႉ 4 လိူၼ်ထူၼ်ႈ 8 ပီ 2025 တေႃႇထိုင်ဝၼ်းထီႉ 13 လိူၼ်ထူၼ်ႈ 8 ပီ 2025 ၶၢဝ်းတၢင်း 10 ဝၼ်းၼႆႉၼႆၶႃႈ သီႇၸႄႈဝဵင်း ၺႃးပွႆႇမၢၵ်ႇသႂ်ႇထပ်းၵၼ် ၵူၼ်းမိူင်းလူႉတၢႆ 20 ပၢႆ မၢတ်ႇၸဵပ်း 18 ၵေႃႉ ၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇမိူင်းရၶႅင်ႇၼႆၶႃႈၼႃႇ။ ႁူဝ်ယွႆႈမၼ်းတႄႉၵေႃႈ ၶဝ်ႈမိူဝ်းဢၢၼ်ႇလႆႈၼႂ်းၶၢဝ်ႇ VOM ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေဢဝ်ၶၢဝ်းယၢမ်းၶၼ်ၼမ်ပူၼ်ႉ ၶႃႈတေယွၼ်းလူၵႂႃႇ ႁူဝ်ႁုပ်ႈမၼ်းၵႄႈၼႆၶႃႈၼႃႇ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ ဝၼ်းမိူဝ်ႈၼႆႉ 1 ၵျၢပ်ႈ 160,000 ၼႆၶႃႈၼႃႇ၊ 160,000 ပျႃးၼႆၶႃႈ။ ဢမေႇရိၵၢၼ်ႇ 1 တေႃႇလႃႇ 4,310 ပျႃးၼႆၶႃႈၼေႃႈ၊ 1 တေႃႇလႃႇ တေလႆႈငိုၼ်းမၢင်ၵၼ်ၼၼ်ႉ။ ၵမ်းၼႆႉ ငိုၼ်းထႆး 1 ပၢတ်ႇ တေလႆႈ 129 ပျႃး၊ ငိုၼ်းၵႄႇ 1 ယႂၼ်ႇ တေလႆႈယူႇ 694 ပျႃးၼႆၶႃႈ ပီႈၼွင်ႉၶဝ်။ မိူဝ်ႈဝႃးၼႆႉၵေႃႈ ၶိူဝ်းၵဝ်ႈၵၢင်ႉ တေၵဵပ်းၶွၼ်ႇသူဝ်ႇလႃႇၼၼ်ႉၵေႃႈ 1 ပီ 700 ယႂၼ်ႇၼႆၵေႃႈ တေမႅၼ်ႈဢဝ်ငိုၼ်းမၢၼ်ႈ 400 ပၢႆ ဢေႃႈ ယွၼ်းၼမ်ၶႃႈ တေမႅၼ်ႈဢဝ်ငိုၼ်းမၢၼ်ႈ 400,000 ပၢႆၼႆ ၼၼ်ႉမႅၼ်ႈၼေႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ 1 ယႂၼ်ႇ 1 ယႂၼ်ႇငိုၼ်းၶႄႇၵေႃႈ ငိုၼ်းမၢၼ်ႈသမ်ႉပေႃး 600 ပၢႆၶႃႈၼႆၼႃႇ မၼ်းၵေႃႈလႆႈဝႃႈၼမ်တႄႉၼင်ႇဝႃႈၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼၼ်ႉသေၵေႃႈ ပီႈၼွင်ႉၵူၼ်းမိူင်းၵေႃႈ ထိုင်တီႈဢွၵ်ႇမႃး လၢတ်ႈၼိုင်ႈၵေႃႉၼိုင်ႈမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ၽူႈမီးပုၼ်ႈၽွၼ်း ၼႂ်းၽၢႆႇတႆးႁဝ်းၶႃႈ ဢုပ်ႇၵုမ်ၵၼ် ႁႂ်ႈၵႄႈလိတ်ႈပၼ်ၵႂႃႇသေၵမ်းၼႆၶႃႈၼႃႇ။ ပေႃးႁဝ်းၶႃႈၵူၼ်းမိူင်း ၵုမ်ႇႁွင်ႉယူႇတႄႉၵေႃႈ ၽႂ်ဢမ်ႇဢဝ် ၽႂ်ဢမ်ႇဝႆႉၼမ်ႉၼၵ်းၼၼ်ႉၶႃႈၼႃႇ ၵူၼ်းလူင်ၼင်ႇၵၼ် လူဝ်ႇဢုပ်ႇၵၼ်ၵူၺ်းၼႆၶႃႈၼေႃႈ။ ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ဢၼ်လၢၵ်ႇလၢႆးတႄႉၵေႃႈၶႃႈ ဢမ်ႇပႆႇပေႃးႁၼ်သင်ၶႃႈၼႃႇ။ ပေႃးတေမႃးတူၺ်းၽၢႆႇဝဵင်းတူၼ်ႈတီးၼႆႉၵေႃႈ မိူၼ်ၵဝ်ႇၵူၺ်းၼႆၶႃႈၼေႃႈ။ ၺွပ်းၵူၼ်းၵိၼ်ယႃႈမႃႉသေ သင်သိင်ႁေၼႆၵေႃႈ ၵူၺ်းၵႃႈဝႃႈ တီႈၵိၵ်ႉလၢၼ်ႇဝဵင်းမိူင်းပွၼ်ၼႆၶႃႈ ၺွပ်းထႅင်ႈယဝ်ႉၼႆၶႃႈၼေႃႈ။ ၵႃးၼႆၶႃႈၼႃႇ တွႆႇၵႃးၼႆၶႃႈၼေႃႈ 11 လမ်းၼႆၶႃႈ။ ၽၢႆႇၽူႈမီးပုၼ်ႈၽွၼ်းၶဝ် မၢပ်ႇၼႄဝႃႈ တၢင်ႇမႃးၶူဝ်းၵုၼ်ႇ ဢၼ်ၼမ်ၶဝ်ႈပိူင်ၼႆသေ ၺႃးၵိၼ်ၵႂႃႇယဝ်ႉၼႆၶႃႈၼႃႇ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 8 ပီ 2026 ပူၼ်ႉမႃးၼႆႉ တီႈၵိၵ်ႉလၢၼ်ႇဝဵင်းမိူင်းပွၼ် တေမီးလူတ်ႉၵႃးတွႆႇၵႃး 11 လမ်း တၢင်ႇမႃး ဢၼ်ပဵၼ်တၢင်းၵိၼ်တၢင်းယမ်ႉ သတ်းလဵင်ႉဢွၼ်ႇၶဝ် မိူၼ်ၸိူင်ႉၼင်ႇထူဝ်ႇ ဢၼ်ပိူၼ်ႈဢိတ်ႇဝႆႉၼၼ်ႉၶႃႈၼႃႇ တႃႇတေမႃးလဵင်ႉၵႆႇလဵင်ႉပဵတ်းၶဝ် သင်ၶဝ်ၸိူဝ်းၼႆႉၼႆၶႃႈၼေႃႈ။ တင်းမူတ်းမူတ်း တေမီးယူႇ 9,020 ထူင်ၼႆၶႃႈ ၺႃးတီႉၺွပ်းၵႂႃႇၼႆၶႃႈ ပီႈၼွင်ႉၶဝ်။ ၼႆႉၵေႃႈ ယင်းပႆႇၸႂ်ႈတၢင်ႇမဵဝ်းၵၼ်ၶႃႈၼႃႇ ၵူၺ်းပဵၼ်တၢင်းၵိၼ်သတ်း ဢၼ်လႂ်မႃးလဵင်ႉၵႆႇလဵင်ႉမူၵူၺ်းၵေႃႈ ၺႃးတီႉၺွပ်းၵႂႃႇၼႆၶႃႈၼေႃႈ။ ၼႆႉၵေႃႈ ပီႈၼွင်ႉၶဝ်ၾၢင်ႉၽွင်ႈၼႆၶႃႈၼႃႇ။ ပၢင်တိုၵ်း ဝဵင်းမိူင်းမိတ်ႈ ဢၼ်ပဵၼ်ယူႇၼႆႉၵေႃႈ ၶႃႈလႆႈလူၵႂႃႇပၼ်ယဝ်ႉၼႆၶႃႈၼႃႇ။ မၼ်းတေသိုပ်ႇမႃးထႅင်ႈၸိူဝ်းၵေႃႈ ႁဝ်းၶႃႈတေလႆႈပႂ်ႉထွမ်ႇတူၺ်းၵွၼ်ႇၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၾူၼ်တူၵ်းၾႃႉၽႃႇ သင်သိင်တႄႉၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းၾူၼ်ၼႆၶႃႈ ၾၢင်ႉသေယူႇသဝ်းၵႂႃႇၼႆၶႃႈၼေႃႈ။